မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉၵဵင် လူတ်ႉႁွၼ်ႇတႃႇသီႇတီႇၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉၵေႃႈ မေႃႈၼမ်ႉမၼ်းတႅၵ်ႇသေယဝ်ႉ ၶဝ်သမ်ႉၶပ်းတိၵ်းတိၵ်းၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈ ၽႃသုမ်ၵူင်ႇ ႁိုဝ် ၵႃႇသၵႅတ်ႉမၼ်း တေဝႃႈႁိုဝ် ပီႈၼွင်ႉၶဝ် မၼ်းပွင်ႇၶႃႈယူႇႁႃႉ။ ဢေႃႈ ၼၼ်ႉၼေႃႈၶႃႈ။ တေမႃးယႃႉတူၺ်းၶႃႈဝႃႈ မၼ်းတေလႆႈပဵၼ်ဢီႈသင် ယဝ်ႉၵေႃႈ တေလႆႈပဵၼ်ဢီႈသင်ၼႆႉ ဢၼ်တႄႉတႄႉ ဢၼ်တေလႆႈႁဵတ်းတႄႉ ဢၢႆႈၼၼ်ႉၶႃႈၼႃႈ ပိူၼ်ႈႁွင်ႉၶႃႈၵေႃႈ ၽႃသုမ်ၶႃႈၼႃႈ တေလႆႈဢဝ်ၵႂႃႇပၢတ်ႇယဝ်ႉၶႃႈၼႃႈၶႃႈ။ ၼွတ်ႈၼၢတ်ႈၵေႃႈ ၸိူင်ႉၼႆၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ ပေႃးပီႈၼွင်ႉၶဝ်ၵေႃႈ လႆႈမေႃဢွၵ်ႇၶႃႈၼႃႈ ပီႈၼွင်ႉၶႃႈ တူၺ်းဢၼ်ၼႆႉၶႃႈ ဢဝ်မၢႆဝႆႉၶႃႈၼႃႈ ဢဝ်မၢႆဝႆႉ ယဝ်ႉၵေႃႈ ဢဝ်ၼူတ်ႇၵုင်ႇၼႆႉ ႁတ်းဝႆႉ ႁဵတ်းၼႆၶႃႈၼႃႈ ႁႂ်ႈတၢႆဝႆႉ ႁႂ်ႈယူႇဝႆႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၵမ်းသႂ်ႇၵေႃႈ မၼ်းတေလႆႈသႂ်ႇငၢႆႈၶႃႈၼေႃႈ။ တူၺ်းၵႂႃႇၵေႃႈ ၵေႃႈႁႂ်ႈႁူႉဝႆႉၶႃႈၼေႃႈ ဝႃႈ မၵ်းမၼ်းယူႇၵႃႈလႂ် မၼ်းယူႇၵႃႈလႂ် ၶိတ်ႇမၼ်းယူႇၵႃႈလႂ်ၼႆၶႃႈ။ ၼႆႉပီႈၼွင်ႉႁၼ်ၶႃႈၼႃႈ မၼ်းတေပဵၼ်သၢမ်လဵမ်ႇဝႆႉၶႃႈၼႃႈ။ ဢေႃႈ ၼၼ်ႉၶႃႈ မၼ်းတေသၢမ်လဵမ်ႇ သၢမ်လဵမ်ႇ မၼ်းတေသီၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢဝ် ပေႃးဢမ်ႇသီၵၼ်လႄႈ ပေႃးဝႃႈၵမ်းသႂ်ႇၼႆၵေႃႈ ဢဝ်ဢွၵ်ႇၸိူင်ႉႁိုဝ်ၵေႃႈ သႂ်ႇၸိူင်ႉၼၼ်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁႂ်ႈလီတႄႉ မၼ်းတေမီးမၵ်းၶွင်မၼ်းၶႃႈၼေႃႈ။ ဢဝ်ဢွၵ်ႇၵေႃႈ ႁႂ်ႈသႂ်ႇၶိုၼ်း ႁႂ်ႈမၼ်းပဵၼ်ၶိုၼ်းၸွမ်းၼင်ႇ ႁဝ်းဢွၵ်ႇၼၼ်ႉၶႃႈၼေႃႈ။ ၼၼ်ႉၵေႃႈ ႁဝ်းၸႅတ်ႈတူၺ်းလီၼႃႈ ပီႈၼွင်ႉၶႃႈၼႃႈ။ ပေႃးႁဝ်းဢွၵ်ႇၵေႃႈ ပေႃးဝႃႈႁိတ်းမၼ်းၶိုၼ်ႈသုင်ႁႅင်းၼႃႇၼႃႇ ၼၼ်ႉၸိူင်ႉၼႆၵေႃႈ မၼ်းမေႃၸၢင်ႈၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢွၵ်ႇၵမ်းတူဝ်ၼႆႉ ႁဝ်းၸႅတ်ႈတူၺ်းၵမ်းတူဝ်ၼႃႈ ပီႈၼွင်ႉၶႃႈၼႃႈ။ ဝႃႈ ဢၢႆႈယိုတ်ႈၸွင်ႇၵွႆၶႃႈၼႆ ၵဵဝ်ႇၸိူင်ႉၼၼ်ၶႃႈၼႃႈ။ ဢေႃႈ ပေႃးဝႃႈမၼ်းပဵၼ်ၶႅၼ်းၼႃႈ 12 ၶႃႈၼႃႈ ပီႈၼွင်ႉၶႃႈၼႃႈ ၼႆၶႃႈ။ တူၺ်းလီၶႃႈၼႃႈ ၸွမ်းဢၢႆႈယိုတ်ႈၸိူင်ႉၼႆၶႃႈၼႃႈ ဝႃႈၵွႆဢမ်ႇၵွႆၼႆၶႃႈၼႃႈ။ ဢေႃႈ ၼႆၶႃႈ တူၺ်းၶႃႈလူး လူဝ်ႇ ပဵၼ်ၶီႈလူင်းၶီႈလိၼ် ပဵၼ် ဢီႈသင်လၢႆလၢႆ ဢဝ်မူတ်းၼႃႈ လူတ်ႉၶဝ် တူၺ်းၶႃႈလူး ပီႈၼွင်ႉၶဝ် ဢဝ်ဢွၵ်ႇမႃးၶႃႈ ပီႈၼွင်ႉၶဝ်တႄႉ ပဵၼ်ၶီႈလူင်းၶီႈလိၼ် ဢီႈသင် ၵူၺ်းၵႃႈ ၼမ်ႉၶဝ်ၼႆႉ ၶဝ်ဢမ်ႇသႂ်ႇၼမ်ႉဢွႆႇယႄႇၶႃႈၼႃႈ ပီႈၼွင်ႉၶႃႈ။ ယွၼ်ႉၼၼ် ႁဵတ်းႁႂ်ႈ မေႃႈၼမ်ႉၶဝ်ၵွႆၶႃႈၼႃႈ ပီႈၼွင်ႉၶဝ်တႄႉလူး။ ၶဝ်သႂ်ႇၼမ်ႉပဝ်ႇၵူၺ်းၶႃႈၼႃႈ ပီႈၼွင်ႉၶဝ်ၼႃႈ။ ပီႈၼွင်ႉၶဝ် တွင်းဝႆႉလီၼႃႈ ပေႃးဝႃႈ ၼမ်ႉၼႆႉ ပေႃးဝႃႈ သႂ်ႇဢွႆႇယႄႇ လီၵႂႃႇၶႃႈၼႃႈ။ ၵူၺ်းၵႃႈ လူတ်ႉမၢင်မဵဝ်း လူတ်ႉလုၼ်ႈၵဝ်ႇၼႆႉ ၶဝ်ဢမ်ႇႁႂ်ႈသႂ်ႇၼႃႈ။ ၵူၺ်းၵႃႈ ဢၼ် ထႃႈပဵၼ် ႁွၼ်ႇတႃႇ သီႇတီႇ ၵႂႃႇတႄႉ ၶဝ်ႁႂ်ႈသႂ်ႇၶႃႈၼႃႈ ပီႈၼွင်ႉၼႃႈ။ တူၺ်းၶႃႈလူး။ ဢေႃႈ ၼႆၶႃႈ ၵႃႇသၵႅတ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ တေလႆႈပိၼ်ႇဢဝ်ၶႃႈ။ ယဝ်ႉၵေႃႈ တေလႆႈသူင်ႇလူင်းၵဵင်းမႆႇဢဝ်ၶႃႈၼႃႈ ပေႃးဝႃႈ ၽႃမၼ်းၵူင်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢဝ် ပေႃးပိၼ်ႇၵႃႇသၵႅတ်ႉလၢႆၵေႃႈ ၵူဝ်မၼ်းဢမ်ႇႁၢႆၶႃႈၼႃႈ ပီႈၼွင်ႉၼေႃႈ။ ပေႃးၶႂ်ႈလီတႄႉ ဢဝ်ၽႃသူင်ႇလူင်းၵဵင်းမႆႇၵေႃႈ ပိူၼ်ႈႁႂ်ႈပိူၼ်ႈပၢတ်ႇႁႂ်ႈလဵပ်ႈလဵပ်ႈႁႂ်ႈၵေႃႈ တွင်ႈၵွႆႈမႃးသႂ်ႇႁႂ်ႈမၼ်းလီလီၶႃႈၼႃႈ ပီႈၼွင်ႉၶဝ်ၼေႃႈ ၼႆၶႃႈ။ ဢေႃႈ ဢၼ်ၼႆႉပဵၼ်ႁွင်ႉၽႃသုမ်ၶႃႈၼႃႈ။ မိူင်းတႆးၶဝ်လႆႈႁွင်ႉဢီႈသင်ၶႃႈ။ ဢၼ်ၶႃႈလၢတ်ႈတႄႉတႄႉတႄႉ ပဵၼ်ဢၼ်ၼႆႉၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉပဵၼ်ဝၢဝ်းၼမ်ႉၶႃႈၼႃႈ ပီႈၼွင်ႉၶဝ်ၼႃႈ။ တူဝ်ၼႆႉ ပေႃးဝႃႈ ပီႈၼွင်ႉၶဝ်ၵေႃႉလႂ် ဢမ်ႇယၢမ်ႈပိၼ်ႇၼႆၵေႃႈ ပေႃးဝႃႈယႃႉမႃးၸိူင်ႉၼႆတႄႉ ပိၼ်ႇပၼ်လီၵႂႃႇၶႃႈၼႃႈ ပီႈၼွင်ႉၶဝ်ၼႃႈ။ ႁဵတ်းႁႂ်ႈမေႃႈၼမ်ႉႁဝ်း မၼ်းတေဢမ်ႇလႆၶဝ်ႈၶိူင်ႈဝႆးၼႃႈၶႃႈ ပီႈၼွင်ႉၶဝ်ၼေႃႈ။ ၼႆၶႃႈ မၼ်းတေမီးဢူင်သႃၼႃႈၶႃႈၼႃႈ။ မၼ်းတေမီး 82 78 65 ဢီႈသင်ၶႃႈၼႃႈ။ ဢၼ်ၼႆႉပဵၼ် 78 ပီႈၼွင်ႉၶႃႈၼႃႈ။ ၼၼ်ႉၶႃႈၼႃႈ မၼ်းတေမီး 78 ဢူင်သႃၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈမၼ်းထိုင် 78 ဢူင်သႃယဝ်ႉ ပေႃးဝႃႈမၼ်းမႆႈမွၵ်ႈၼၼ်ႉ မၼ်းဢွၵ်ႇပႆပိုတ်ႇပၼ်ၶႃႈၼႃႈ။ ဢေႃႈ ပေႃးဝႃႈမၼ်းမႆႈၼႆ ဢၼ်ၼၼ်ႉၼႆႉ မၼ်းတေပိုတ်ႇပၼ်ၶႃႈၼႃႈ။ ႁဵတ်းႁႂ်ႈၼမ်ႉၼႂ်းၶိူင်ႈဢွၵ်ႇမႃး ယဝ်ႉၵေႃႈ ႁဵတ်းႁႂ်ႈၼမ်ႉၼႂ်းမေႃႈၼမ်ႉဢီးၶဝ်ၼႂ်းၶိူင်ႈ မၼ်းတေမိူၼ်ၼၼ်ၶႃႈ ပီႈၼွင်ႉၶဝ်ၼႃႈ။ ဢေႃႈ ၼႆၶႃႈ။ ဢၼ်ၼၼ်ႉၵေႃႈ လွင်ႈယႂ်ႇတႄႉတႄႉဝႃႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ယႃႇပေလိုမ်းၵၼ်ၶႃႈၼႃႈ။ ပေႃးဝႃႈဢွၵ်ႇမႃးၼႆၵေႃႈ တေလႆႈပိၼ်ႇၵၼ်ၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈ တူၺ်းၶႃႈလူး ဢလူဝ်ႇလူဝ်ႇ ဢေႈ ၼႆၶႃႈ ပီႈၼွင်ႉ တေလႆႈထမ်းၶႂၢမ်းသဢၢတ်ႇလီလီၵေႃႈ တေလႆႈၵႂႃႇၵွပ်ႇၶိုၼ်းၼႆၼႃႈၶႃႈ ပီႈၼွင်ႉၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇ မႃးၽၢၵ်ႇပၼ်ပီႈၼွင်ႉၶဝ် ႁႂ်ႈပေႃးပဵၼ်တၢင်းႁူႉတၢင်းႁၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။